မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈႁူင်းၾႆးၾႃႉ ဢၼ်မီးတီႈၼႂ်းမိူင်းတႆးၶႃႈၼေႃႈ။ ႁူင်းၾႆးၾႃႉၽဝ်ထၢၼ်ႇမႂ်ႇ ၼႂ်းမိူင်းသၢတ်ႇပွတ်းၸၢၼ်း ဢၼ်တိတ်းၸပ်းၵၼ်တင်းလႅၼ်လိၼ်ထႆး တီႈၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆး ႁၢင်ႇၵႆလႅၼ်လိၼ်မွၵ်ႈ 19 ၵီႇလူဝ်ႇမီႇတႃႇၼၼ်ႉ ၸၢင်ႈႁဵတ်းႁႂ်ႈမႄႈၼမ်ႉၵူၵ်းၶုၼ်ႇဢူၼ် ပဵၼ်ၵွင်ႉလိူဝ်သေၵဝ်ႇၼႆၶႃႈ။ ႁူင်းၾႆးၾႃႉၽဝ်ထၢၼ်ႇၼႆႉ သိုၵ်းဝႃႉ UWSA ပဵၼ်ၸဝ်ႈၶွင်သေ တႄႇပိုတ်ႇႁဵတ်းၵၢၼ်မႃး ၼႂ်းလိူၼ်ထူၼ်ႈ 11 ပီ 2025။ ႁူင်းၾႆးၾႃႉဢၼ်ၼႆႉ တင်ႈယူႇဝႆႉၼႂ်းမိူင်းသၢတ်ႇပွတ်းၸၢၼ်း ႁၢင်ႇၵႆဝဵင်းမွၵ်ႈ 10 ၵီႇလူဝ်ႇမီႇတႃႇ ယူႇႁိမ်းမႄႈၼမ်ႉၵူၵ်း ၼႂ်းဢိူင်ႇဝၢၼ်ႈႁူင်ႈ တီႈဢၼ်သိုၵ်းဝႃႉ UWSA မႃးတႄႇတင်ႈပဵၼ်ငဝ်ႈၸိုင်ႈသိုၵ်းဝႃႉပွတ်းၸၢၼ်း မိူဝ်ႈပီ 1997။ ႁူင်းၾႆးၾႃႉၽဝ်ထၢၼ်ႇဢၼ်ၼႆႉ မိူဝ်ႈလဵဝ် ႁႅင်းၾႆးမၼ်း ဢဝ်ၸႂ်ႉတိုဝ်းၼႂ်းတပ်ႉသိုၵ်း ႁူင်းၽိုၵ်းၵၢၼ်သိုၵ်း လႄႈ ႁူင်းႁဵတ်းၶိူင်ႈၵွင်ႈၵၢင်ႇ တင်းႁူင်းယၢင်တၢင် တီႈဝၢၼ်ႈႁူင်ႈ။ ၽႅၼ်ၵၢၼ်တႃႇႁဵတ်းႁူင်းၾႆးၾႃႉၽဝ်ထၢၼ်ႇၼႆႉ ပိုၼ်ၽၢဝ်ႇဝႆႉၼႂ်းဝႅပ်ႉသၢႆႉ လူင်ပွင်ၸိုင်ႈမိူင်းတႆး ဢွၼ်တၢင်းသုတ်း မိူဝ်ႈၼႂ်းလိူၼ်မေႇ လိူၼ်ထူၼ်ႈ 5 ပီ 2020 မိူဝ်ႈၸဝ်ႈၼႃႈတီႈလူင်ပွင်ၸိုင်ႈမၢၼ်ႈၶဝ် ၵႂႃႇလႄႇယဵမ်ႈၼႂ်းပိုၼ်ႉတီႈ ၾၢႆႇၶူင်ႁဵတ်းသၢင်ႈပဵၼ်ၶွမ်ႇပၼီႇ ဝၢၼ်ႈႁူင်ႈ National Energy ၼပ်ႉဝႆႉဝႃႈ ႁူင်းၾႆးၾႃႉၽဝ်ထၢၼ်ႇၼႆႉ တေမီးႁႅင်းၾႆးၾႃႉ 30 မႅၵ်ႉၵႃႇဝတ်ႉ တေလုၵ်ႉတၢင်းဝၢၼ်ႈႁူင်ႈသေၵေႃႈ သူင်ႇႁႅင်းၾႆးၵႂႃႇတီႈဝဵင်းတႃႈၶီႈလဵၵ်း။ ၵူၼ်းပိုၼ်ႉတီႈလၢတ်ႈဝႃႈ ႁူင်းၽဝ်ထၢၼ်ႇၼႆႉ ၵူၼ်းႁဵတ်းၵၢၼ်မီးမွၵ်ႈ 150 ၵေႃႉ။ ၵူၼ်းႁဵတ်းၵၢၼ်ၵမ်ႈၼမ်ၼႆႉ ပဵၼ်ပီႈၼွင်ႉၸၢဝ်းမၢၼ်ႈ။ ၾၢႆႇၵုမ်းၵမ်ၶိူင်ႈၸၢၵ်ႈ လႄႈ လူလွမ်တူၺ်းဢွင်ႈတီႈၵေႃႇသၢင်ႈ ပဵၼ်ၵူၼ်းၶႄႇ။ ထၢၼ်ႇတေႃႉမႃးတီႈဢွင်ႈၶုတ်းထၢၼ်ႇႁိၼ်မႂ်ႇ ၼႃးပႃႇၵၢဝ် ဢၼ်မီးၸွမ်းလွႆ တၢင်းၸဵင်ႇၸၢၼ်းဝၼ်းတူၵ်း ႁူင်းၾႆးၾႃႉၽဝ်ထၢၼ်ႇ ႁၢင်ႇၵႆၵၼ် 30 ၵီႇလူဝ်ႇမီႇတႃႇ ၼႂ်းဢိူင်ႇမႄႈၵႅၼ်း ယူႇတၢင်းဝၼ်းဢွၵ်ႇ ၸႄႈဝဵင်းမိူင်းတူၼ် တေႃႇၼႃႈၵၼ်တင်း ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆး။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ မီးလူတ်ႉၵႃး 10 လေႃႉ တေႃႉတၢင်ႇထၢၼ်ႇႁိၼ် ၵႂႃႇတီႈႁူင်းၾႆးၾႃႉၽဝ်ထၢၼ်ႇ တင်းၶိုၼ်းတင်းဝၼ်း။ ၵူၼ်းဝၢၼ်ႈၸိူဝ်းယူႇသဝ်းၸွမ်းမႄႈၼမ်ႉၵႅၼ်း တၢင်းတႂ်ႈဢွင်ႈၶုတ်းထၢၼ်ႇႁိၼ် လၢတ်ႈဝႃႈ ပေႃးဝႃႈၸႂ်ႉတိုဝ်းၼမ်ႉမႄႈၵႅၼ်းယဝ်ႉ ပဵၼ်ၶူမ်းပဵၼ်ယဵၼ်းၵၼ်လႄႈ ပႃၵေႃႈလူႉသဵင်ႈသၢႆၸႂ်။ ၼမ်ႉမႄႈၵႅၼ်း လႆၶဝ်ႈၼမ်ႉႁၢင် ဢၼ်လႆၶဝ်ႈၸူးၼမ်ႉၶူင်းၼႆၶႃႈ။ ပွင်ႇဝႃႈ ၼမ်ႉမႄႈၵႅၼ်း လႆၶဝ်ႈၸူးမႄႈၼမ်ႉႁၢင်၊ မႄႈၼမ်ႉႁၢင် လႆၶဝ်ႈၸူးမႄႈၼမ်ႉၶူင်း ဝႃႈၼႆၶႃႈ။ ဢၼ်လႆႈၵိုင်ႉၵၢင်ႉမႆႈၸႂ် လွင်ႈႁူင်းၽဝ်ထၢၼ်ႇၼႆႉ ပဵၼ်လွင်ႈဢၼ်ပွႆႇဢၢႆၵႂၼ်းၵႂၢင်ႈ ယွၼ်ႉၽဝ်ထၢၼ်ႇ ဢၼ်ပႃးၸွမ်းထၢတ်ႈ ဢၼ်မီးၸိုဝ်ႈဝႃႈ သၼ်ႇၾိူဝ်ႇတၢႆႇဢွၵ်ႉသၢႆႉ ၼၢႆႇထရူဝ်ႇၵျႅၼ်ႇဢွၵ်ႉသၢႆႉ ထၢတ်ႈဢၼ်ႁဵတ်းႁႂ်ႈလူမ်းဢမ်ႇၸိုၼ်ႈသႂ် ယွၼ်ႉၽဝ်ထၢၼ်ႇ ၵွပ်ႈၸႂ်ႉသၢၼ်ထၢတ်ႈႁႄႈၼမ် ဢၼ်တေႁဵတ်းႁႂ်ႈတုမ်ႉတိူဝ်ႉပၢႆးယူႇလီၵူၼ်းဝၢၼ်ႈၼႂ်းပိုၼ်ႉတီႈ ဢၼ်လႆႈထူၺ်ႈၸႂ် မၼ်းတေတိူဝ်ႉၶိူၵ်ႈတေႃႇ ဢၼ်ၵူၼ်းမိူင်းလႆႈသုတ်ႇလူမ်ဢဝ်လူမ်းထူၺ်ႈၸႂ်ၵႂႃႇၼၼ်ႉၼႆဢေႃႈ။ လိူဝ်သေၼၼ်ႉၼႆ တေႁဵတ်းႁႂ်ႈဢၼ်ပဵၼ်ၾုၼ်ႇပဵၼ်ၵွင်ႉ တေတုမ်ႉတိူဝ်ႉပႃး မၢၵ်ႇၶဝ်ႈတဝ်ႈၼမ်ႉ ၽယႂ်ႇၼၢင်းၶဵဝ် ၼႂ်းပိုၼ်ႉတီႈတူင်ႇဝူင်းၵႂၢင်ႈ မွၵ်ႈ 80 ၵီႇလူဝ်ႇမီႇတႃႇ ၸိူဝ်းၼႆႉ။ ၵူၼ်းဝၢၼ်ႈႁူင်ႈၶဝ်လၢတ်ႈဝႃႈ ယင်းလႆႈဢၢႆၵႂၼ်း ဢၼ်ၽဝ်တီႈႁူင်းၽဝ်ထၢၼ်ႇႁိၼ်ၼၼ်ႉယူႇ ပေႃးဝႃႈဢွၵ်ႇတၢင်းၼွၵ်ႈၼႆၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉ လွင်ႈတုမ်ႉတိူဝ်ႉတၢင်ႇဢၼ်တႄႉ တေပဵၼ်လွင်ႈၼမ်ႉၸိုမ်းလႆဢွၵ်ႇတီႈၵွင်ထၢၼ်ႇႁိၼ်လႄႈ တဝ်ႈပိဝ် ဢၼ်ဢွၵ်ႇယွၼ်ႉၽဝ်ထၢၼ်ႇ ဢၼ်ၵဵပ်းဝႆႉႁိမ်းႁူင်းၽဝ်ထၢၼ်ႇလႄႈ တေလႆၶဝ်ႈၼႂ်းမႄႈၼမ်ႉၵူၵ်းၼၼ်ႉယဝ်ႉ။ ၼႂ်းတဝ်ႈပိဝ်ၼၼ်ႉၼႆ တေမီးပႃးၸွမ်းထၢတ်ႈလၢၵ်ႇလၢႆး ပႃးၸဵမ်ထၢတ်ႈမႃႇၶရီႇယႃႇ ထၢတ်ႈၸိုၼ်း လႄႈ ထၢတ်ႈၵွင်ႉငူၼ်ႉ သၢၼ်ဢႃႇသႅၼ်ႇၼိၵ်ႉၼေႃႈ ထႆးႁွင်ႉဝႃႈ သၢၼ်ၼူ ၼႆၼၼ်ႉၶႃႈ။ ၶႅပ်းႁၢင်ႈလႃႇပွမ် ဢၼ်ထၢႆႇမိူဝ်ႈပူၼ်ႉမႃး ပႆႇႁိုင် မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼၼ်ႉ ပိူင်ၼႄဝႃႈ တၢင်းႁွင်ႇႁူင်းၾႆးၾႃႉၽဝ်ထၢၼ်ႇႁိၼ် ႁိမ်းၾင်ႇၼမ်ႉၵူၵ်းၼၼ်ႉ ပဵၼ်ပိုၼ်ႉတီႈၵဵပ်းၵွင်ထၢၼ်ႇႁိၼ်ဝႆႉ။ ၶႅပ်းႁၢင်ႈယင်းၼႄပႃး ၶႅပ်းသႅင်လႅတ်ႇ မီးႁိမ်းႁူင်းၾႆးၾႃႉၽဝ်ထၢၼ်ႇႁိၼ်သေ ႁူင်းၾႆးၾႃႉၽဝ်ထၢၼ်ႇၼႆႉ ပဵၼ်ႁူင်းဢၼ်ၸႂ်ႉထၢၼ်ႇႁိၼ်လႄႈ ႁႅင်းသႅင်လႅတ်ႇၼႆၼၼ်ႉယဝ်ႉၶႃႈ။ ၼွၵ်ႈလိူဝ်သေ ႁူင်းၾႆးၾႃႉၽဝ်ထၢၼ်ႇ တီႈဝၢၼ်ႈႁူင်ၼႆႉယဝ်ႉ ယင်းမီးႁူင်းၾႆးၾႃႉၽဝ်ထၢၼ်ႇယႂ်ႇ ဢၼ်တိုၵ်ႉၸႂ်ႉႁဵတ်းၵၢၼ်ယူႇထႅင်ႈတီႈၼိုင်ႈ ၼႂ်းမိူင်းႁူမ်ႈတုမ် ၼၼ်ႉၵေႃႈပဵၼ်ႁူင်းၾႆးၾႃႉၽဝ်ထၢၼ်ႇသီႇၵိပ်ႇ ဢၼ်မီးၼႂ်းၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼႆၶႃႈဢေႃႈ။ ႁူင်းၾႆးၾႃႉၽဝ်ထၢၼ်ႇတီႈသီႇၵိပ်ႇၼႆႉၼႆႉ မီးႁိမ်းထၢင်ၶုတ်းထၢၼ်ႇႁိၼ်ယႂ်ႇလူင်ၼၼ်ႉသေ တႄႇပိုတ်ႇၸႂ်ႉၵၢၼ်မႃး မိူဝ်ႈၼႂ်းပီ 2005 လႄႈ ၶိုင်ႁဵတ်းဢွၵ်ႇႁႅင်းၾႆးၾႃႉ 120 မႅၵ်ႉၵႃႇဝတ်ႉ။ ၽိုၼ်ႁၢႆးငၢၼ်းၵူၼ်းၼုမ်ႇပဢူဝ်းၶဝ် ဢွၵ်ႇဝႆႉမိူဝ်ႈပီ 2011 ၼၼ်ႉ ပိုတ်ႇၼႄလွင်ႈ လူမ်းလႄႈၼမ်ႉဢမ်ႇၸိုၼ်ႈသႂ် ယွၼ်ႉႁူင်းၾႆးၾႃႉၽဝ်ထၢၼ်ႇတီႈသီႇၵိပ်ႇသေ တုမ်ႉတိူဝ်ႉၵၢၼ်ၽုၵ်ႇသွမ်ႈလႄႈ ပၢႆးယူႇလီၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈႁိမ်းၸမ် 12,000 ၵေႃႉ ၸိူဝ်းဢၼ်ယူႇၼႂ်းပိုၼ်ႉတီႈတူင်ႇဝူင်းၵႂၢင်ႈ 5 လၵ်းသေ တႃႇ 150 သမ်ႉ ပဵၼ်တၢင်းပဵၼ် ၽိဝ်ၼိူဝ်ႉၽိဝ်ၼင်ၼႆယဝ်ႉၶႃႈ။ ၽိုၼ်ႁၢႆးငၢၼ်းၵူၼ်းၼုမ်ႇပဢူဝ်းၶဝ် ယင်းပိုတ်ႇလၢတ်ႈၼႄလွင်ႈ ႁူင်းၾႆးၾႃႉၽဝ်ထၢၼ်ႇသီႇၵိပ်ႇ မီးၵေႃႉငူၼ်ႉ တဝ်ႈပိဝ် 100 ထိုင် 150 တၼ်ႇ ဢွၵ်ႇၵူႈဝၼ်းၼႆၶႃႈ။ ၼမ်ႉဢၼ်ၸိုမ်းလႆဢွၵ်ႇတီႈႁူင်းၾႆးၾႃႉၽဝ်ထၢၼ်ႇၼၼ်ႉၼႆၵေႃႈ လႆၶဝ်ႈၼႂ်းမႄႈၼမ်ႉႁွင်ႈၽီလူးသေ သိုပ်ႇလႆၶဝ်ႈၼႂ်းၼွင်ႁၢႆးယႃႈ ၼွင်ဢိၼ်းလေး ၼႆၼၼ်ႉယဝ်ႉၶႃႈဢေႃႈ။ ဝၢၼ်ႈႁူင်ၼႆႉ တိုၼ်းပဵၼ်ဝၢၼ်ႈတႆးမႃးၸဵမ်လၢႆ မီးႁူဝ်ႁိူၼ်းၵူၼ်းမွၵ်ႈ 200 လင်။ ၵူၺ်းၵႃႈဝႃႈ ၽွင်းပီ 1999 ထိုင် 2001 ဝၢႆးသိုၵ်းဝႃႉပွတ်းၸၢၼ်း ဢၼ်ဝူၺ်ႇသိူဝ်ႇၵၢင်း ဢွၼ်တႄႇႁဵတ်းပဵၼ်ငဝ်ႈငုၼ်းသိုၵ်းဝႃႉယဝ်ႉ တေႃႉဢဝ်ၵူၼ်းၸၢဝ်းၶိူဝ်းဝႃႉ 24,000 ၵေႃႉ တင်းမိူင်းတႆးပွတ်းႁွင်ႇ တဵၵ်းၸႂ်ႉၶၢႆႉလူင်းမႃးယူႇတီႈဝၢၼ်ႈႁူင်လႄႈ ႁိမ်းႁွမ်းၸိူဝ်းၼၼ်ႉသေ ႁူဝ်ၵူၼ်းၼႂ်းပိုၼ်ႉတီႈၼႆႉၼႆႉ ပဵၼ်ၵႂႃႇယႂ်ႇလူင်လၢင်ယဝ်ႉၼႆၶႃႈ။ ၵူၼ်းၶိူဝ်းဝႃႉ 126,000 တၢင်းမိူင်းတႆးပွတ်းႁွင်ႇ ၺႃးတဵၵ်းၶၢႆႉလူင်းမႃးယူႇ တၢင်းပွတ်းၸၢၼ်း မိူင်းတူၼ် မိူင်းသၢတ်ႇလႄႈ တႃႈၶီႈလဵၵ်း ၸိူဝ်းၼႆႉယူႇယဝ်ႉ။ လွင်ႈသိုၵ်းဝႃႉ ၶိုင်ႁၢင်ႈႁႅၼ်းႁဵတ်းႁူင်းၾႆးၾႃႉၽဝ်ထၢၼ်ႇ ဢွၼ်တၢင်းသုတ်း ၼႂ်းမိူင်းတႆးပွတ်းဢွၵ်ႇၼႆႉ ပီႈၼွင်ႉၵူၼ်းမိူင်းထႆး ၸိူဝ်းယူႇၸွမ်းလႅၼ်လိၼ်ထႆးတႆး ဢွၼ်ၵၼ်သၢၼ်ၶတ်း ယွၼ်ႉၵူဝ်လူမ်းဢမ်ႇၸိုၼ်ႈသႂ်။ မိူဝ်ႈပီ 2000 ၼၼ်ႉ ၶွမ်ႇပၼီႇ ႁူင်ပၢင်းၶွင်သိုၵ်းဝႃႉ မီးၶေႃႈတူၵ်းလူင်းလႆႈၸႂ်ၵၼ်ၸွမ်း ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈ ပိူဝ်ႈတႃႇၵေႃႇသၢင်ႈႁူင်းၾႆးၾႃႉၽဝ်ထၢၼ်ႇႁႅင်းၾႆး 12 မႅၵ်ႉၵႃႇဝတ်ႉ တၢင်းႁွင်ႇတႃႈၶီႈလဵၵ်း။ ၵူၺ်းၵႃႈ ယွၼ်ႉၵူၼ်းမိူင်းၼႂ်းပိုၼ်ႉတီႈ ဢၼ်ယူႇၸွမ်းလႅၼ်လိၼ်တႆးထႆး ဝဵင်းမႄႈသၢႆ ၸိူဝ်းဢွၼ်ၵၼ်ႁႄႉႁၢမ်ႈ လွင်ႈတေႃႉသူင်ႇၶိူင်ႈၵေႃႇသၢင်ႈ ၶူဝ်းၶွင်ၶႄႇ တၢင်းမိူင်းထႆး ၼႂ်းလိူၼ်ဢေႇပရႄႇ 2001 ၼၼ်ႉသေ ႁူင်းၾႆးၾႃႉၽဝ်ထၢၼ်ႇၼၼ်ႉ လႆႈၵိုတ်းယင်ႉၵႂႃႇပႅတ်ႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ SHRF ၼႆၶႃႈၼေႃႈ။ ၵဝ်ႈငဝ်ႈသုၼ်ႇလႆႈၵူၼ်းၸိုင်ႈတႆး ပိုၼ်ၽၢဝ်ႇဝႆႉၼႆၶႃႈ။ ၶေႃႈပိုၼ်ၽၢဝ်ႇၼႆႉၵေႃႈ တေလႆႈဝႃႈပဵၼ်ၽိုၼ်တမ်းငဝ်းလၢႆး ၵဝ်ႈငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၼႆၶႃႈၼေႃႈ။ ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 22 ၼႆႉၼႆဢေႃႈ။ သင်ပီႈၼွင်ႉၶႃႈ ထွမ်ႇၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းၼႆၶႃႈၼေႃႈ ၵေႃႈၶဝ်ႈဢၢၼ်ႇလႆႈထႅင်ႈတီႈဝႅပ်ႉသၢႆႉ SHRF ၼႆၶႃႈ။ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆး တူင်ႇဝူင်းတႆးႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉၸွမ်းလွင်ႈၼႆႉၼၼ်ႉ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ႁၼ်ထိုင်ဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ႁူႉဝႆႉၵေႃႈပဵၼ်လွင်ႈလီၼေႃႈ။ ယွၼ်ႉၵွပ်ႈဝႃႈပဵၼ်တီႈၼႂ်း ပဵၼ်ပိူင်ပဵၼ်တီႈၼႂ်းမိူင်းတႆး ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။